ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈ တေမႃးဢွၼ်မႃးလႄႇတူၺ်း ၼမ်ႉထူမ်ႈၵဵင်းမႆႇၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၼမ်ႉထူမ်ႈလွပ်ႈသွင်ၼႆၶႃႈ။ ဢၼ်ၼႆႉ တေပဵၼ်ဝၼ်းထီႉ 4 ၼႆၶႃႈၼေႃႈ။ ဢၼ်ၼႆႉ တေပဵၼ်သဵၼ်ႈတၢင်းၼႃႈၵဵင်းမႆႇလႅၼ်းၼႆၶႃႈ။ သဵၼ်ႈတၢင်းၼႃႈၵဵင်းမႆႇလႅၼ်း သဵၼ်ႈသၼၢမ်မိၼ်ၼႆၶႃႈၼေႃႈ။ ၼႆႉ ဢၼ်ၼႆႉသမ်ႉ တေပဵၼ်ဝၼ်းထီႉ 4 မိူၼ်ၵၼ်ၶႃႈ။ ဢၼ်ၼႆႉ တေပဵၼ်တီႈသၽၢၼ်းပႃႇငဵဝ်ႉၶႃႈၼႃႇ။ ၼႆႉ တေပဵၼ်ၼမ်ႉၶႃႈၼႃႇ တီႈၵျွင်းတီႈၼႆႈၼႆႉ။ ဢၼ်ၼႆႉၵေႃႈ တိုၵ်ႉမီးၵၢတ်ႇၼၼ်ႉၶႃႈၼႃႇ။ ၼႆႉ ၼမ်ႉပိင်းၵေႃႈ တေမူၵ်းၵၼ်ၼႆၶႃႈၼႃႇ။ ၵမ်းႁဝ်းၶႃႈ မႃးပိုတ်ႇတူၺ်း ဝၼ်းထီႉ 5 ၼႆၶႃႈၼေႃႈ။ ၼႆႉ ၼမ်ႉပိင်း တိုၵ်ႉၶိုၼ်ႈၵၼ်ၼႆၼႃႇ။ ၵမ်းၼႆႉ ႁဝ်းမႃးတူၺ်း ဝၼ်းထီႉ 5 ၼႆႉ ဝၼ်းထီႉ 5 ၼႆႉ မိူဝ်ႈဝၼ်းထီႉ 4 ၼႆႉ မီးၶႃႈၼႃႇ။ ၼႆႉ ဝၼ်းထီႉ 5 မႃးၼႆႉ ၼမ်ႉၼႆႉ တဵမ်မူတ်းၶႃႈ။ သဵၼ်ႈတၢင်းလူတ်ႉၾႆးၼႆႉၵေႃႈ လႅၼ်ႈလႆႈၶႃႈၼႃႇ။ ၼႆႉ ၸိူဝ်းၼႆႉ ပဵၼ်ၼမ်ႉမူတ်းၶႃႈၼႆႉ။ ၼႆႉ ဢၼ်ၼၼ်ႉ တေပဵၼ်ဝူင်းဝႅၼ်လွပ်ႈသၢမ်ၶႃႈၼႃႇ သဵၼ်ႈၶွၼ်ဝဵင်းၶႃႈၼေႃႈ။ ဢၼ်ၼၼ်ႉ တေပဵၼ်ၶႃဢွၵ်ႇၶႃႈၼႃႇ ၶႃတေၵႂႃႇတၢင်းသၼ်ၵမ်ႇပႅင်းၼၼ်ႉၶႃႈၼႃႇ သဵၼ်ႈၼၼ်ႉၼႃႇ။ ၼႆႉ တီႈၼႂ်းၸွမ်းသုပ်ႉပိူဝ်ႇႁၢႆႇဝေးၼၼ်ႉ ၼမ်ႉမူတ်းၶႃႈ။ ႁူင်းႁဵၼ်းၼႃႇၼႃႇၸၢတ်ႈ ဝႃႈတေပဵၼ်ႁူင်းႁဵၼ်းၶႄႇၼႆ ၸႃႉယူႇတိတ်းထၼူၼ်ယႂ်ႇၸိူဝ်းၼၼ်ႉၼႆၵေႃႈ ယူႇၸွမ်းတၢင်းသုပ်ႉပိူဝ်ႇႁၢႆႇဝေးၼႆၵေႃႈ ၺႃးမူတ်းၶႃႈၼေႃႈၼႃႇ။ တေပဵၼ်ၼမ်ႉမူတ်းၼႆႉ။ ဢၼ်ၼၼ်ႉၼႆႉ ပဵၼ်ၵႃႈၼႂ်းၸဝ်ႉၶႃႈၼႃႇ၊ ၵႃႈၼႂ်းၸဝ်ႉၼႆႉ ၼမ်ႉပေႃးၼမ်တိၵ်းတိၵ်းၼႆၶႃႈ၊ မၼ်းတိုၵ်ႉၶိုၼ်ႈတိၵ်းတိၵ်းၼႆၶႃႈ။ ဢၼ်ၼႆႉတေပဵၼ်သဵၼ်ႈတၢင်းၽၢၵ်ႇႁႃႈၶႃႈၼႃႇ၊ သဵၼ်ႈတၢင်းၼၼ်ႉၶႃႈၼႃႇ၊ တႃႇတေၶဝ်ႈမိူင်းၶႃႈၼႃႇ တၢင်းပုၼ်ႉၼႃႇ။ ဢၼ်ၼႆႉ တီႈႁဝ်းၶႃႈ ၶီႇလူတ်ႉသီႇလဵၼ်ႈၵႂႃႇၼႆႉ သမ်ႉတေပဵၼ် ၼိူဝ်သုပ်ႉပိူဝ်ႇႁၢႆႇဝေးၶႃႈၼႃႇ။ ၵမ်းၼႆႉ မႃးၶိုၼ်းတၢင်းၼႆႉၼေႃႈ။ ၼႆႉ ဢၼ်ၼႆႉတေပဵၼ်သဵၼ်ႈတၢင်းၶွၼ်ဝဵင်းၼႆၶႃႈ။ ဝူင်းဝႅၼ်လွပ်ႈသၢမ်ၼႆႉ တေပဵၼ်ၶႃၶဝ်ႈၶိုၼ်းၼႂ်းမိူင်းၼႆၶႃႈၼေႃႈ။ ၼႆႉ ပိူဝ်ႈဝၢႆးၵမ်းႁဝ်းၵႂႃႇမႃးယဝ်ႉၼႆ ႁဝ်းၵႂႃႇႁဵတ်းၵၢၼ်မႃးယဝ်ႉၼႆ တေမွၵ်ႈပမၢၼ်းမွၵ်ႈ 11 မူင်းၼႆၶႃႈၼႃႇ။ ႁဝ်းၵႂႃႇၵႃႈၼႂ်ၸဝ်ႉ 8 မူင်းၼႆ ၶဝ်ႈယၢမ်း 11 မူင်းၶႃႈ။ မိူဝ်ႈၸဝ်ႉၼႆႉ ၼမ်ပေႃးပဵၼ်ၵၼ်ၼႆၼႃႇၶႃႈၼႃႇ။ ၼႆႉ မိူဝ်ႈၵၢင်ၼႂ်ၸဝ်ႉၼႆႉ သဵၼ်ႈတၢင်း သဵၼ်ႈၼႆႉၼႆႉ တႃႇတေလုၵ်ႉတၢင်းဢွၵ်ႇ ႁႂ်ႈၵႂႃႇတၢင်းတူၵ်းၼႆႉၼႆႉ ၵႂႃႇႁႃၵၢတ်ႇၶွၼ်ဝဵင်းၼႆႉၼႆႉ မၼ်းၼမ်ႉထူပ်းၼိုင်ႈၼႆၶႃႈၼႃႇ။ ႁဝ်းၵႂႃႇမိူဝ်ႈၸဝ်ႉၼႆႉ ႁူဝ်ဝၢႆးၵမ်းလိုၼ်းမႃး 11 မူင်းမႃးၼႆႉ ၶူၼ်ၵႂႃႇဝႃႈ ၼမ်ႉပဵၼ်ၸႂ်ဝႃႈ သမ်ႉဝၢႆးႁႅင်းၵၼ်ၶႃႈၼႃႇ။ တႄႇဝႃႈ ၵူၺ်းၼႃႇ မၼ်းပေႃးသုင်ၶႃႈၼေႃႈ။ ၼႆႉၶႃႈ ၵမ်းၼႆႉ ႁဝ်းၶိုၼ်း ဢၼ်ၼႆႉၵေႃႈ ပဵၼ်ဝၼ်းထီႉ 5 ထႅင်ႈၵမ်းၶႃႈ။ ဢၼ်ၼႆႉပဵၼ်ၶလိပ်ႉဝၼ်းထီႉ 5 ၼႃႇ တီႈသၽၢၼ်းပႃႇငဵဝ်ႉၶႃႈၼႃႇ တီႈပဵၼ်ၵၢတ်ႇၼၼ်ႉ ပေႃးပဵၼ်ၼမ်ႉမူတ်းယဝ်ႉၶႃႈၼႃႇ။ ၼႆႉ ၼမ်ႉပိင်းၶႃႈၼႃႇ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ မီးၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈၼေႃႈ။ ယႃႇပေလိုမ်းၾၢင်ႉသတိၵၼ်ၶႃႈၼႃႇ ၽႂ်ယူႇၸမ်ၼမ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။